ၼၢင်းမျႃႉတေမႃးဢဝ်ထမ်ႇမၶူဝ်းသွင်ႇ သွၼ်ၸႂ်ၶူးဝႃးဝုၼ်းၸုမ်ႉၼႆၶႃႈဢေႃႈ။ မႃးၽၢၵ်ႇပၼ်ၵူႈၵေႃႉၼႆၶႃႈၼေႃႈ။ ထမ်းမီးတီႈတူဝ်ၶိင်းလႄႈၸႂ် ယႃႇထၢင်ႇထိူမ်သင်ၼႂ်းလေႃးၵႃႉ မီးတုၵ်ႉၶၵူၺ်း ႁႂ်ႈႁူႉႁၼ်ၸႅင်ႈ ဝိပတ်ႉသၼႃႇ ဝႃႈၵူႈမဵဝ်းၼႆႉ ဢမ်ႇလီဢဝ် ယႃႇမဝ်းမိင်းၸွမ်း ၵၢၼ်ၵိူတ်ႇၵၢၼ်တၢႆ ႁႂ်ႈမီးၸႂ်ၶၢဝ်သႂ် မိူၼ်ၽေႃးထိၸေႇ တေဢွၼ်ႁႂ်ႈႁွတ်ႈတီႈသိူဝ်းသႃႇၵတ်းယဵၼ် ဢမ်ႇမီးတုၵ်ႉၶၼၼ်ႉယဝ်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ထွမ်ႇယဝ်ႉလႄႈ ၵတ်းယဵၼ်ၸႂ် ၼႂ်းၸႂ်ႁဝ်းၼႆႉၵေႃႈ မီးတၢင်းသိူဝ်းလႄႈၶႃႈ ၵေႃႈလႆႈဢဝ်ၽၢၵ်ႇပၼ် ဢူၺ်းၵေႃႉၶဝ် လႆႈထွမ်ႇၸွမ်းၶႃႈႁဝ်းၼႆၶႃႈ။ ၶွပ်ႈၸႂ်ယႂ်ႇၼမ် ၽူႈပၼ်ႁႅင်းၵူႈၵေႃႉၶႃႈ။ ၽူႈၵူၼ်းလီၶဝ်ၵူႈၵေႃႉ ၽႂ်တေၵႆႉလႆႈထွမ်ႇၼႆၸိုင် ၵေႃႈတေပွင်ႇၸႂ်လႆႈငၢႆႈငၢႆႈၼႆၶႃႈဢေႃႈ။ ၵေႃႉဢၼ်ဝႃႈ ဢမ်ႇယၢမ်ႈလႆႈထွမ်ႇတြႃး ၸဝ်ႈၶူးဝႃးဝုၼ်းၸုမ်ႉၼႆႉ ဢၢပ်ႈတေဢမ်ႇပေႃးမီးၼမ်ၼႆၶႃႈၼေႃႈ။ ပၢၵ်ႇပိူဝ်ႇသႅၼ်ႉၼႆႉၵေႃႈ ၶႂ်ႈတေမီး 30% ၶႃႈၼၼ်ႉၵူၺ်းၼႆၶႃႈဢေႃႈ။ ၶႃႈယုမ်ႇဝႆႉၼင်ႇၼႆ။ ဢၼ်မၼ်းၸဝ်ႈႁေႃးမႃးၼႆႉ မႅၼ်ႈတႄႉမႅၼ်ႈဝႃႈ ထုၵ်ႇၸႂ်ထုၵ်ႇၶေႃးၼႆၶႃႈၼေႃႈ။ ဢမ်ႇထုၵ်ႇလီထၢင်ႇလဵၵ်ႉၽႂ် ဢမ်ႇထုၵ်ႇလီထၢင်ႇယႂ်ႇၽႂ် ဢမ်ႇထုၵ်ႇလီထၢင်ႇလဵၵ်ႉၸဝ်ႈၵဝ်ႇ ဢမ်ႇထုၵ်ႇလီထၢင်ႇယႂ်ႇထၢင်ႇလဵၵ်ႉၸဝ်ႈၵဝ်ႇၼႆၶႃႈၼေႃႈ။ ႁဝ်းၵေႃႈမီးၼမ်ႉၵတ်ႉၶွင်ႁဝ်း ပိူၼ်ႈၵေႃႈမီးၼမ်ႉၵတ်ႉၶွင်ပိူၼ်ႈ ပိူၼ်ႈၵေႃႈႁဵတ်းၸွမ်းဢလူဝ်ႇသၼ်ႇတႃႉပိူၼ်ႈ ႁဝ်းၵေႃႈႁဵတ်းၸွမ်းဢလူဝ်ႇသၼ်ႇတႃႉႁဝ်းၼႆၶႃႈၼေႃႈ။ ႁဝ်းမီးသိၼ်မီးထမ်းဝႆႉတီႈၼႂ်းတူဝ်ၼႂ်းၸႂ်ႁဝ်းၼႆႉ ပိူၼ်ႈၵေႃႈတူၺ်းႁၼ် ၽီၵေႃႈတူၺ်းႁၼ် ၽီႁၼ်ၵေႃႈၽီၸူမ်းသိူဝ်း ၵူၼ်းႁၼ်ၵေႃႈၵူၼ်းၸူမ်းသိူဝ်းၼႆၶႃႈဢေႃႈ။